မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၽွင်းၶူဝ်ႇဝိတ်ႉၽႄႈလၢမ်း ငဝ်းလၢႆးဝၢၼ်ႈမိူင်းဢမ်ႇလီၼႆႉ ၸဝ်ႈသူၼ်ဢႃႇလူး ၵိုတ်းယင်ႉလွင်ႈၽုၵ်ႇဢႃႇလူး။ ယွၼ်ႉၸုမ်းယိပ်းၵွင်ႈၵၢင်ႇ ၵႆႉပဵၼ်ပၢင်တိုၵ်းၵၼ်လႄႈ ၵူၼ်းမိူင်းၸႄႈဝဵင်းသီႇပေႃႉ ၸိူဝ်းယူႇႁိမ်းသၢပ်ႇၼမ်ႉ ၵႂႃႇမႃးႁႃၵိၼ်ယၢပ်ႇ။ ယွၼ်ႉဝၢၼ်ႈမိူင်းသုၵ်ႉယုင်ႈ ၼႂ်းမိူင်းတႆးလၢႆပိုၼ်ႉတီႈ ဢမ်ႇလႆႈၸတ်းႁဵတ်းပၢင်ပွႆးပီမႂ်ႇတႆး ၸဵမ်ၸိူဝ်းၼႆႉၶႃႈဢေႃႈ။ ၽွင်းသိုၵ်းမၢၼ်ႈယိုတ်းမိူင်း တၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းၼႆႉ ပၢႆးမၢၵ်ႈမီးဢမ်ႇပဵၼ်ၵၢၼ်။ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းႁဵတ်းသူၼ်ၽၵ်း သူၼ်ဢႃႇလူးၸိူဝ်းၼႆႉ ထူပ်းတၢင်းယၢပ်ႇ ဢမ်ႇမီးလွၵ်းၵၢတ်ႇၶၢႆ ထိုင်တီႈလႆႈၵိုတ်းယင်ႉလွင်ႈၽုၵ်ႇဢႃႇလူးၼႆၶႃႈ။ ထၢင်ႇဝႃႈတေၶၢႆၵိၼ်လႆႈယူႇၼႆ ပိူၼ်ႈၵေႃႈဢမ်ႇႁဵတ်း ႁဝ်းၵေႃႈဢမ်ႇႁဵတ်းၵၼ်ၸိူင်ႉၼၼ်ၼႃႇ။ ၵေႃႈၵၢတ်ႇၸဝ်ႈၵၼ်လူၺ်ႈၵေႃႈ သမ်ႉလႆႈ ၵေႃႈဢမ်ႇလႆႈမႃး ၵေႃႈဢမ်ႇလႆႈၼႆ ၸဝ်ႈ ပဵၼ်ၽူႈဝႃႈ ပဵၼ်ဝၢၼ်ႈၸၢင်ႈမီး ၸဝ်ႈဢႃႇလူး မီးသီႇႁႃႈၵေႃႉၼႆ မီးၸိူင်ႉၼၼ်ၼႆ ၼမ်ၼမ်ၵေႃႈဢမ်ႇႁဵတ်းၵၼ်။ တီႈဝဵင်းပၢင်လွင်းၼႆႉ ၵၢတ်ႇၵေႃႈပိၵ်ႉဢိုတ်း ယွၼ်ႉပိၵ်ႉဢိုတ်းဝၢၼ်ႈၸိူဝ်းၼႆႉဝႆႉလႄႈ တႃႇၵူၼ်းႁပ်ႉသိုဝ်ႉၶဝ် တေၶဝ်ႈမႃးဢဝ်ၼႂ်းဝၢၼ်ႈၵေႃႈယၢပ်ႇ။ ပေႃးၽုၵ်ႇယဝ်ႉၵေႃႈ ဢမ်ႇၸၢင်ႈဢဝ်ၵႂႃႇၶၢႆတီႈလႂ်ၼႆလႄႈ ၵူၼ်းဝၢၼ်ႈၶဝ်ဢမ်ႇႁတ်းၽုၵ်ႇသင်ၼႆၶႃႈ။ ၵူႈပီတႄႉ ၽွင်းငဝ်းလၢႆးဝၢၼ်ႈမိူင်းလီ ဢမ်ႇမီးလွင်ႈႁႄႉႁၢမ်ႈ လွင်ႈၵႂႃႇမႃးၼၼ်ႉၸိုင် ပႃႈၼီႈၶဝ် ႁဵတ်းသူၼ်ဢႃႇလူးဢိတ်းၼိုင်ႈၵူၺ်း လႆႈငိုၼ်းၶဝ်ႈၼပ်ႉႁူဝ်သႅၼ်ၼႆၶႃႈ။ ၵူႈပီ ပႃႈၶဝ်ၽုၵ်ႇၸႃႉၵေႃႈ လွၵ်ႇသၢမ်ဢေႇၵႃႉၵၼ်လဵဝ်ၼႆႉ ဢၼ်ၼၼ်ႉၵေႃႈ သမ်ႉသဵင်ႈၼႃႇ မၼ်းလွၵ်ႇၶဝ်ၼႆႉၵွၼ်ႇ။ ဢေႃႈ ၼႆႉၵေႃႈ သဵင်ႈမွၵ်ႈ 600,000 တႄႉ လႆႈမႃးၶိုၼ်းၼႆႉ လႆႈမႃးၶိုၼ်းမွၵ်ႈ 50 ႁိုဝ် ပဵၼ်ပွၵ်ႈပွၵ်ႈၵေႃႈ 50 တူၼ်ႈ ပဵၼ် 30 ႁိုဝ်ၵေႃႈ မၼ်းမီး ၵေႃႈ ၸဝ်ႈ ပဵၼ်ၽူႈဝႃႈ မိူဝ်ႈလဵဝ်တႄႉၵေႃႈ ယၢပ်ႇတႄႉယၢပ်ႇၽိုတ်ႇၵၼ်ၼၼ်ႉၼေႃႈ။ ယၢမ်းလဵဝ် တီႈႁိူၼ်းပႃႈၼီႈၶဝ် ဢမ်ႇၽုၵ်ႇသူၼ်ဢႃႇလူး သူၼ်ၽၵ်းယဝ်ႉလႄႈ ငိုၼ်းၶဝ်ႈၼႂ်းၼႃႈႁိူၼ်းၵေႃႈ လူတ်းယွမ်းၵႂႃႇ။ ၵူၺ်းလႆႈပႂ်ႉပိူၼ်ႈမႃးႁွင်ႉ ၵႂႃႇႁဵတ်းၵၢၼ်ၵိၼ်ၸၢင်ႈလၢႆဝၼ်းၵူၺ်းလႄႈ တႃႇယူႇလွတ်ႈၵႂႃႇပဵၼ်ဝၼ်းၵေႃႈ လႆႈမႆႈၸႂ်ယဝ်ႉၼႆၶႃႈ။ ၵူၼ်းပၢႆႈၽေးသိုၵ်း တီႈဢိူင်ႇပၢင်ႇၵေႇတူႉ ဝဵင်းမိူင်းၵိုင် ႁူဝ်ၵူၼ်း 300 ပၢႆႈၽေးသိုၵ်းမႃး ၸမ် 2 လိူၼ်ယဝ်ႉ ပႆႇလႆႈပွၵ်ႈၶိုၼ်းႁိူၼ်း ယွၼ်ႉၼႂ်းပိုၼ်ႉတီႈ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၵူၼ်းဝၢၼ်ႈၵိုတ်း 300 ၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်း ၵမ်ႈၼမ်ဢွၼ်ၵၼ်ယူႇသဝ်းၸွမ်းၼိူဝ်ထေႃႇ ၸွမ်းသိုင်ႇလႄႈ ႁိူၼ်းပီႈၼွင်ႉၽႂ်မၼ်း။ ထႅင်ႈၽၢႆႇၼိုင်ႈၵေႃႈ ယွၼ်ႉၶဝ်ႈၶဝ်ၵတ်းမႃးလႄႈ ၸုမ်းၽၢႆႇၸွႆႈထႅမ်ၵေႃႈ ဢဝ်ၶူဝ်းဢုၼ်ႇၸိူဝ်းၼႆႉ ၵႂႃႇၸွႆႈထႅမ်ယူႇၼႆၶႃႈ။ ယၢမ်းလဵဝ် ပဵၼ်ၽွင်းဢဝ်မၢၵ်ႇၶဝ်ႈတဝ်ႈၼမ်ႉလႄႈ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ လႆႈဢွၼ်ၵၼ်ၵႂႃႇႁဵတ်းၵၢၼ် ၵိၼ်ၸၢင်ႈ ပၢတ်ႇၶဝ်ႈ ပုမ်ႇၶဝ်ႈၸိူဝ်းၼႆႉ ယူႇတီႈၶေႃႇမတီႇၽၢႆႇၸွႆႈထႅမ်ၵူၼ်းပၢႆႈၽေးမိူင်းၵိုင် တုၵ်းယွၼ်းဝႃႈ သင်ပဵၼ်လႆႈ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ဢမ်ႇဝႃႈ မူႇလႂ်ၸုမ်းလႂ် သုၼ်ႇတူဝ်လႄႈသင် ၸိူဝ်းဢၼ်မိူဝ်းၸွႆႈထႅမ်ၵူၼ်းပၢႆႈၽေးၼၼ်ႉ ႁႂ်ႈၵွင်ႉၸူးတင်းၶေႃႇမတီႇၽၢႆႇၸွႆႈထႅမ် ၼႂ်းပိုၼ်ႉတီႈသေ လူင်းၸွႆႈထႅမ်တႄႉ တေတိူဝ်းလီဝႃႈၼႆ။ ယွၼ်ႉဝႃႈ ၵူၼ်းဝၢၼ်ႈပၢႆႈၽေးသိုၵ်း မၢင်ၸိူဝ်းၵေႃႈ ဢမ်ႇတၼ်းလႆႈၶူဝ်းၸွႆႈထႅမ်သေ မၢင်ၸိူဝ်းသမ်ႉ လႆႈပဵၼ်သွင်သၢမ်ၵမ်းၵေႃႈမီးၼႆၶႃႈ။ တႄႇဢဝ်ဝၼ်းထီႉ 14 လိူၼ်ထူၼ်ႈ 9 ပီ 2021 ၼၼ်ႉမႃးသေ ယူႇတီႈ RCSS တင်း SSPP ပဵၼ်ပၢင်တိုၵ်းၵၼ်တင်း ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်မႃးႁၢဝ်ႈႁႅင်း ၽႄႈလၢမ်းမႃးတင်း ဢိူင်ႇပၢင်ႇၵေႇတူႉ ႁမ်းငၢႆးလႄႈ တူင်ႇလဝ်းၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈယၢၼ်ႁိူၼ်းယေး ၼပ်ႉႁူဝ်ႁဵင်ၼႆၶႃႈ။ ၵူၼ်းမိူင်းပိုၼ်ႉတီႈ ၼႂ်းၸႄႈဝဵင်းသီႇပေႃႉ ၸိူဝ်းယူႇႁိမ်းသၢပ်ႇၼမ်ႉ ၼမ်ႉမႃႉလႄႈ ၼမ်ႉတူႈ ထူပ်းတၢင်းယၢပ်ႇၽိုတ်ႇ ဢမ်ႇၸၢင်ႈၵႂႃႇမႃးႁႃၵိၼ် ၼႆႉတင်ႈတႄႇလိူၼ်ဢေႇပရႄႇမႃး တေႃႇထိုင်ႁၢင်လိူၼ်ၼူဝ်ႇဝႅမ်ႇပႃႇ ယွၼ်ႉၸုမ်းယိပ်းၵွင်ႈၵၢင်ႇ ၵႆႉပဵၼ်ပၢင်တိုၵ်းၵၼ်ၼႆၶႃႈ။ ႁိမ်းသၢပ်ႇၼမ်ႉမႃႉလႄႈ ၼမ်ႉတူႈၼႆႉ ၶဝ်ပဵၼ် ယၢပ်ႇၵိၼ်းၶၢၼ်ၸႂ် ယွၼ်ႉတၢမ်ႇသိုၵ်းသိူဝ်ႁႄ ဢမ်ႇၵႂႃႇလႂ်မႃးလႂ်လႆႈ သူၼ်မၢၵ်ႇၸိူဝ်းၼႆႉၵေႃႈ ဢမ်ႇၸၢင်ႈၵႂႃႇဢဝ် ၸိူင်ႉၼၼ်ႁႄၵေႃႈ ယၢပ်ႇၵိၼ်းၶၢၼ်ၸႂ်လႄႈ ၸိူဝ်းၼႆႉ မၼ်းတေမီးသၢႆသဵၼ်ႈတၢင်းၼမ်ႉလၢႆလၢႆၵူၺ်း ပေႃးယဝ်ႉမီးသဵၼ်ႈတၢင်းလူတ်ႉလဵၼ်း လူတ်ႉလဵၼ်းၵေႃႈ ၶဝ်ဢမ်ႇၵႂႃႇႁိုင်ဢဝ်ၼၼ်ႉလႃႈ ၸိူင်ႉၼၼ်ၶႃႈ။ မူႇဝၢၼ်ႈႁိမ်းသၢပ်ႇၼမ်ႉမႃႉလႄႈ ၼမ်ႉတူႈ ဢၼ်ထူပ်းတၢင်းယၢပ်ႇ လွင်ႈၵႂႃႇမႃးႁႃၵိၼ်ၼၼ်ႉ ပဵၼ်ဝၢၼ်ႈၽႃလႆး ႁၢတ်ႇလႅၼ်ႇ သူၼ်လူင် ဝၢၼ်ႈပႃႇၶႃး ဝၢၼ်ႈၼႆးလူင် ဝၢၼ်ႈတိုင်းတဝ်း ဝၢၼ်ႈၸေႈဢႅၼ်ႇပူႇတႃႇ ၸဵမ်ၸိူဝ်းၼႆႉ။ တႄႇၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းမႃးၼႂ်းမိူင်းႁူမ်ႈတုမ် ၵၢၼ်ငၢၼ်းၵၢၼ်ပၢႆးမၢၵ်ႈမီး ဢမ်ႇပဵၼ်ၵၢၼ် မီးမႃး 2 ပီယဝ်ႉ။ ထိုင်မႃးၵၢင်ပီ 2021 ၼႆႉ ၼႂ်းၸိုင်ႈတႆးပွတ်းၸၢၼ်း ၶၼ်ၶဝ်ႈၶႄႇလႆႈၶိုၼ်ႈမႃးၶိုၼ်းၵမ်ႈၽွင်ႈ ၵူၼ်းႁပ်ႉသိုဝ်ႉၵေႃႈ တိူဝ်းၼမ်မႃးၼႆၶႃႈ။ ပီၼႆႉတႄႉ ၵႃႈၶၼ်ၶဝ်ႈၶႄႇလီဢေႃႈ။ ၸဝ်ႈသူၼ်ၵေႃႈ ဢွၼ်ၵၼ်ၸူမ်းၼၼ်ႉၶႃႈၼႃႇ ၶၼ်ၶဝ်ႈၶႄႇလီၵေႃႈ ၵႃႈၶၼ်မၼ်းၼႆႉတႄႉ ၼိုင်ႈၸွႆႉၼႆႉ ဢၼ်သႄႉႁႅင်ႈမၼ်း ပိူၼ်ႈမႃးသိုဝ်ႉႁွတ်ႈတီႈၶူဝ်လမ် တီႈၼႆႈတႄႉၵေႃႈ 605 ပျႃး ၸိူင်ႉၼႆဢေႃႈ ၼိုင်ႈၸွႆႉၶႃႈၼႃႇ။ ၽွင်းၶူဝ်ႇဝိတ်ႉ ဝၼ်းမိူဝ်ႈပီၵၢႆတႄႉ ၵႃႈၶၼ်ပေႃးလီၶႃႈ။ ပီၵၢႆမိူဝ်ႈၸဝ်ႉပီ ဝၼ်းၶိင်ႇၶၢဝ်းၼႆႉတႄႉၵေႃႈ တေမီးယူႇ 305 ၶၼ် 304 ၶၼ် ၸိူင်ႉၼႆဢေႃႈ ဢၼ်ႁႅင်းၶႃႈၼႃႇ။ ၶဝ်ႈၶႄႇၵေႃႈ တေမီးယူႇၸိူဝ်ႉမၼ်းလၢႆမဵဝ်း ၵူၺ်းၵႃႈ ဢၼ်ၶၢႆလီသေပိူၼ်ႈၼႆႉ ပဵၼ်ၶဝ်ႈၶႄႇ 808 ဢၼ်လဵင်ႉတူဝ်သတ်း မူ ၵႆႇ ၸိူဝ်းၼႆႉၼႆၶႃႈ။ ၵႆႉတီႈၶူဝ်လမ်ႁဝ်းၶႃႈၼႆႉ ပိူၼ်ႈတေသူင်ႇၽုၵ်ႇၼႆႉတႄႉ မၼ်းၵေႃႈတေပဵၼ်ၸိူဝ်ႉ CP 808 ၼၼ်ႉၶႃႈၼႃႇၼႄႇ ယဝ်ႉၵေႃႈ 535 ၸိူဝ်ႉမိူင်းထႆး ၸိူဝ်းၼႆႉၵေႃႈ ပိူၼ်ႈၽုၵ်ႇၵမ်ႈၼမ်ၶႃႈဢေႃႈ။ ဢၼ်ၵျိူၵ်ႈႁႅင်းတႄႉ မိူၼ်ၼင်ႇၵူႈပီ ပီၵၢႆလႄႈပီၼႆႉမႃးၼႆႉၵေႃႈ ပိူၼ်ႈတေၵျိူၵ်ႈ 808 ၵမ်ႈၼမ်ၼၼ်ႉၶႃႈၼႃႇၼႄႇ CP 16 ၼၼ်ႉၶႃႈၼႃႇၼေႃႈ။ သူင်ႇၶၢႆၼႆႉတႄႉ တင်းတႃႈၵုင်ႈလႄႈ တင်းမျႃႉဝတီႇ ၸိူဝ်းၼႆႉဢေႃႈ။ တေႃႈလဵဝ်တႄႉ တင်းပွတ်းမိူင်းထႆးၵေႃႈ ပိူၼ်ႈပႆႇပိုတ်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမိူင်းထႆးပိုတ်ႇမႃး ယိၼ်းပိူၼ်ႈဝႃႈတႄႉၵေႃႈ တလႃႈပၢႆၼႆႉတေပိုတ်ႇ ပေႃးပိုတ်ႇမႃးတႄႉ တင်းမိူင်းထႆးၵေႃႈ ႁပ်ႉသိုဝ်ႉလီယူႇၶႃႈ။ တၢင်းမိူင်းၶႄႇတႄႉ ဢမ်ႇသူင်ႇၶႃႈ။ တၢင်းၶၼ်ၽၢႆႇတၢင်းလႃႈသဵဝ်ႈ မူႇၸေႊ ၸိူဝ်းၼႆႉတႄႉ ၶၼ်ပေႃးလီၶႃႈ။ သူင်ႇတၢင်းပုၼ်ႉတႄႉ မၼ်းပေႃးၵိုတ်းၼမ်ႉမျၢတ်ႈၶႃႈၼႃႇ။ ၸဝ်ႈသူၼ်ၸိူဝ်းႁဵတ်းၵၢၼ်လူၺ်ႈၵၢၼ်ၽုၵ်ႇသွမ်ႈ ႁႃၵိၼ်လဵင်ႉတွင်ႉၵေႃႈ ၵမ်ႈၼမ် တေၸႂ်ယႂ်ႇၽုၵ်ႇသွမ်ႈၶဝ်ႈၶႄႇ ယွၼ်ႉဝႃႈၶဝ်ႈၶႄႇၼႆႉ ၶၢႆဢၼ်လိပ်းၵေႃႈလႆႈ တၢၵ်ႇႁႅင်ႈသေ ၶၢႆၶိုၼ်းၵေႃႈလႆႈၼႆၶႃႈ။ လင်သုတ်းတႄႉၵေႃႈ ႁဵတ်းသူၼ်ၶိင်ႇႁေ သူၼ်ၶဝ်ႈၵၢပ်ႇႁေၼၼ်ႉၶႃႈၼေႃႈ။ ဢေႃႈ ႁႂ်ႈတုမ်ႉတိူဝ်ႉတႄႉၵေႃႈ ဢမ်ႇတုမ်ႉတိူဝ်ႉၶဝ်ၶႃႈ။ တႄႇဝႃႈ ၶၢႆလႆႈၵူႈပီၶႃႈၼေႃႈ။ ၶွင်မိူၼ်ၸိူင်ႉၶဝ်ႈၶႄႇၼႆႉတႄႉ ၶွင်ပိူၼ်ႈၶဝ်ႈၵူႈမဵဝ်းၼႆၶႃႈၼႄႇ။ မၼ်းၵေႃႈၶၢႆလႆႈၼႆၶႃႈ။ တႄႉယူႇတီႈႁဝ်းၶႃႈၵျိူၵ်ႈၼၼ်ႉၶႃႈၼေႃႈ။ ပေႃးဝႃႈၶၢႆလႃႈလႃႈၼႆၵေႃႈ ၵႃႈၶၼ်ၵေႃႈတေလႆႈလီ ႁဝ်းၶႃႈလႆႈ။ ပေႃးဝႃႈႁမ်ႉၵူဝ်ၶဝ်ႈၶႄႇသႃႇၼႆၵေႃႈ ႁဝ်းၵေႃႈၶၢႆၸဝ်ႉၼၼ်ႉၼႃႇ။ ဢေႃႈ ဢၼ်ၼၼ်ႉ တၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းထိုင်မႃး ၶဝ်ႈတင်း 2 ပီၼႆႉ ၸဝ်ႈသူၼ်ၶဝ်ႈၶႄႇ ၶိုၼ်းပဵၼ်ၵၢၼ်သေတႃႉ ၸဝ်ႈသူၼ်ဢၼ်ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ မၢင်ၸိူဝ်းတႄႉ ဢမ်ႇလႆႈၵႃႈၶၼ်လီသေဢမ်ႇၵႃး မၢင်ၸိူဝ်းဢမ်ႇလႆႈၶိုၼ်းတိုၼ်းလၢင်း ၸိူဝ်းၼႆႉၵေႃႈ တိုၵ်ႉမီးယူႇတင်းၼမ်ၼႆၶႃႈ။ ပေႃးထိုင်မႃးလိူၼ်ၸဵင်မႂ်ႇ 1 ဝၼ်းၼႆႉ ပဵၼ်ဝၼ်းလၵ်းၼီႈပီတႆး ၶၢႆႉလၢႆႈထႅင်ႈယဝ်ႉလႄႈ ၵူၼ်းမိူင်းတႆး ဢွၼ်ၵၼ်သူင်ႁဵတ်းပၢင်ပွႆးပီမႂ်ႇၵူႈပီ။ ပီမႂ်ႇတႆး 2116 ၼီႈပီၼႆႉ တူၵ်းမႅၼ်ႈၼႂ်းဝၼ်းထီႉ 4 လိူၼ်တီႇသႅမ်ႇပႃႇ ပဵၼ်ၽွင်းဝၢၼ်ႈမိူင်းသုၵ်ႉယုင်ႈ တၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းလႄႈ ၼႂ်းမိူင်းတႆးလၢႆတီႈ ဢမ်ႇပဵၼ်ၸတ်းႁဵတ်းပၢင်ပွႆး။ ပီၼႆႉ ယူႇတီႈၵေႃလိၵ်ႈလၢႆးဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၵေႃႈ ဢမ်ႇပဵၼ်ၸတ်းၼႆၶႃႈ။ ယွၼ်ႉသင်လႄႈ ႁဝ်းၶႃႈဢမ်ႇပဵၼ်ၸတ်းႁဵတ်းၼႆ 2019 2020 ၼႆႉမႃးၼႆၶႃႈၼေႃႈ။ ဢိင်ၼိူဝ် ငဝ်းလၢႆးတၢင်းပဵၼ်ရေႃးၵႃႇ ၶူဝ်ႇဝိတ်ႉ 19 ၽႄႈၼမ်မႃးသေၼႆႉ ၼၼ်ႉၵေႃႈ တွၼ်ႈၼိုင်ႈ ဢမ်ႇပဵၼ်ႁဵတ်းမႃး။ ထိုင်မႃးပီ 2021 ၶႃႈၼေႃႈ ဢိင်ၼိူဝ်ငဝ်းလၢႆးလူင်ပွင်ၸိုင်ႈ သိမ်းဢႃႇၼႃႇသေယဝ်ႉလႄႈၼႆႉ ၽၢႆႇၼိုင်ႈတၢင်းၼိုင်ႈၵေႃႈ ဢိင်ၼိူဝ်ငဝ်းလၢႆး တပ်ႉသိုၵ်းတႆးႁဝ်းၶႃႈ သွင်မူႇသွင်ၸုမ်းၼႆႉၵေႃႈ လႆႈပိုတ်ႇပၢင်တိုၵ်းၸူးၵၼ် ယူႇတေႃႇႁႃႈႁၢၼ်ႉဝၼ်းမိူဝ်ႈၼႆႉၼၼ်ႉၶႃႈၼေႃႈ။ ဢိင်ၼိူဝ်လွင်ႈတၢင်းငဝ်းလၢႆး လၢႆလၢႆလွင်ႈၸိူဝ်းၼႆႉသေ ႁဝ်းၶႃႈဢမ်ႇလႆႈပဵၼ် ၸတ်းႁဵတ်းပၢင်ပွႆးပီမႂ်ႇတႆး ပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး 2116 ၼီႈၼၼ်ႉၶႃႈၼေႃႈ။ ပီၼႆႉ ဢမ်ႇပဵၼ်ၸတ်းႁဵတ်းပၢင်ပွႆးပီမႂ်ႇ မိူၼ်ၼင်ႇၵူႈပီသေတႃႉ တီႈၼႂ်းဝဵင်းပၢင်လူင် တီႈႁိူၼ်းၽႂ်မၼ်းတႄႉ ဢွၼ်ပၵ်းတုင်းၸိူဝ်ႉၸၢတ်ႈ လိူဝ်ၼၼ်ႉ ဢွၼ်ဝၢင်းၽႅၼ်ဝႃႈ တေယူႇတီႈႁိူၼ်းသေ ႁပ်ႉၸဵင်ၵူၺ်းၼႆၶႃႈ။ ငဝ်းလၢႆးဝၢၼ်ႈမိူင်းၵေႃႈ ဢမ်ႇလီႁေ ငဝ်းလၢႆးယေႃးၵႃႇႁေ ဢမ်ႇလီႁဵတ်းၵေႃႈ ဢမ်ႇလီယူႇပိူင်ၼိုင်ႈ။ ၵူၺ်းၵႃႈ ၼင်ႇႁိုဝ်ႁဝ်းဝႃႈ ပီမႂ်ႇတႆးႁဝ်း ႁႂ်ႈႁူႉႁိုဝ်ၼႆ ဢၼ်ၼင်ႇဢၼ်ၼၼ်ႉ ၵူႈသိုပ်ႇၵူႈပၢၼ် ႁဝ်းယၢမ်ႈႁဵတ်းမႃးၼၼ်ႉၼႆ မုင်ႉႁေႃႁိူၼ်းၽႂ် မုင်ႉႁေႃႁိူၼ်းမၼ်း ႁဝ်းႁပ်ႉၵႂႃႇႁဵတ်းၼႆၵေႃႈလႆႈ။ ႁဝ်းၵေႃႈ တၢင်းၵိၼ်တႆးၵေႃႈ မီးတင်းၼမ်ၼေႃႈ။ ဝႃႈၼၼ် ႁဵတ်းၼႄ ပီမႂ်ႇႁဝ်းၼႆႉ ႁဝ်းတၢင်းၵိၼ်ထုင်ႉတႆးႁဝ်းၵေႃႈ မီးၸိူင်ႉၼႆၼႆ ႁဵတ်းၼႄၵႂႃႇၸိူင်ႉၼၼ်ၵေႃႈ လီယူႇၼႆ ၵၢၼ်တီႈဝႃႈ ပွႆးပီမႂ်ႇႁဝ်းၼၼ်ႉၼႃႇ။ ၼင်ႇႁိုဝ်ၾိင်ႈငႄႈၾိင်ႈထုင်းႁဝ်း တေဢမ်ႇဝွတ်ႈဝၢႆးႁၢႆၵႂႃႇၼၼ်ႉၼႆ ၼင်ႇပွင်ပဵၼ်လႆႈ ၸုမ်းၽႂ်ၸုမ်းမၼ်းၵေႃႈလီ ႁိူၼ်းၽႂ်ႁိူၼ်းမၼ်းၵေႃႈလီၼႆ ႁႂ်ႈလႆႈဢွၼ်ၵၼ်ၸတ်းႁဵတ်းပဵၼ် ပၢင်ပွႆး ပၢင်ပွႆးၵေႃႈ ႁဝ်းၶႃႈဢမ်ႇဝႃႈၶႃႈၼေႃႈ ႁူမ်ၸူမ်း ႁႂ်ႈလႆႈဢွၼ်ၵၼ်ႁူမ်ၸူမ်း ႁပ်ႉတွၼ်ႈပီမႂ်ႇတႆး 2116 ၼီႈၼႆႉၼႆ ႁႂ်ႈလႆႈဢွၼ်ၵၼ်ၸတ်းႁဵတ်းတင်းငဝ်း တင်းလွင်ႈတင်းငဝ်းလၢႆး ဢၼ်လူင်ပွင်ၸိုင်ႈၶဝ်ႁဵတ်းႁႅမ်ဝႆႉ မိူၼ်ၼင်ႇ ႁႂ်ႈၵၢင်ႉတင်းလွင်ႈတၢင်းပဵၼ်ရေႃးၵႃႇ ၶူဝ်ႇဝိတ်ႉ 19 ၼႆႉၼၼ်ႉၶႃႈၼႃႇၼေႃႈ။ ဢဝ်ယွၼ်ႉၼၼ်လႄႈ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေၼႆႉ ႁႂ်ႈၶႂ်ႈၽၢၵ်ႇထိုင်တီႈ ၸုမ်းၵေႃၽႄႁဝ်းၶႃႈ ၵူႈမူႇၵူႈၸုမ်းတႄႉၵေႃႈ ႁႂ်ႈလႆႈဢွၼ်ၵၼ်ၸတ်းႁဵတ်းၵႂႃႇၸွမ်းငဝ်းလၢႆးဝၢၼ်ႈမိူင်းၼႆႉသေၵမ်းၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈပီမႂ်ႇတႆးၼႆႉသေ ၵမ်ႈၽွင်ႈတႄႉ မႆႈၸႂ် သင်ဢမ်ႇလႆႈၸတ်းႁဵတ်းၼႆ လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇၶဝ် ၵူဝ်ဢွၼ်လူင်လိုမ်းပီမႂ်ႇတႆးႁဝ်းၵႂႃႇၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။